ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢွတ်ႇၼႆၶႃႈၼေႃႈ။ ဢ ႁွႆႈ တ ၽႅတ်ႈ ဢွတ်ႇ ၼႆၶႃႈၼေႃႈ။ သိုပ်ႇဢဝ်တီႈမၢႆ 1 ၶႃႈ။ ၵ ႁွႆႈ တ ၽႅတ်ႈ ၵွတ်ႇ၊ ၵ ႁွႆႈ တ ၽႅတ်ႈ ယၵ်း ၵွတ်ႇ၊ ၵ ႁွႆႈ တ ၽႅတ်ႈ ယၵ်းၸမ်ႈ ၵွတ်ႈ၊ ၵ ႁွႆႈ တ ၽႅတ်ႈ ၸမ်ႈၼႃႈ ၵွတ်း၊ ၵ ႁွႆႈ တ ၽႅတ်ႈ ၸမ်ႈတႂ်ႈ ၵွတ်ႉ၊ ၵ ႁွႆႈ တ ၽႅတ်ႈ ယၵ်းၶိုၼ်ႈ ၵွတ်ႊ။ ၵွတ် ၵွတ်ႇ ၵွတ်ႈ ၵွတ်း ၵွတ်ႉ ၵွတ်ႊ။ ၶေႃႈ 2 ၶႃႈၼေႃႈ။ ၶ ႁွႆႈ တ ၽႅတ်ႈ ၶွတ်ႇ၊ ၶ ႁွႆႈ တ ၽႅတ်ႈ ယၵ်း ၶွတ်ႇ၊ ၶ ႁွႆႈ တ ၽႅတ်ႈ ယၵ်းၸမ်ႈ ၶွတ်ႈ၊ ၶ ႁွႆႈ တ ၽႅတ်ႈ ၸမ်ႈၼႃႈ ၶွတ်း၊ ၶ ႁွႆႈ တ ၽႅတ်ႈ ၸမ်ႈတႂ်ႈ ၶွတ်ႉ၊ ၶ ႁွႆႈ တ ၽႅတ်ႈ ယၵ်းၶိုၼ်ႈ ၶွတ်ႊ။ ၶွတ် ၶွတ်ႇ ၶွတ်ႈ ၶွတ်း ၶွတ်ႉ ၶွတ်ႊ။ ၶေႃႈ 3 ၶႃႈၼေႃႈ။ င ႁွႆႈ တ ၽႅတ်ႈ ငွတ်ႇ၊ င ႁွႆႈ တ ၽႅတ်ႈ ယၵ်း ငွတ်ႇ၊ င ႁွႆႈ တ ၽႅတ်ႈ ယၵ်းၸမ်ႈ ငွတ်ႈ၊ င ႁွႆႈ တ ၽႅတ်ႈ ၸမ်ႈၼႃႈ ငွတ်း၊ င ႁွႆႈ တ ၽႅတ်ႈ ၸမ်ႈတႂ်ႈ ငွတ်ႉ၊ င ႁွႆႈ တ ၽႅတ်ႈ ယၵ်းၶိုၼ်ႈ ငွတ်ႊ။ ငွတ် ငွတ်ႇ ငွတ်ႈ ငွတ်း ငွတ်ႉ ငွတ်ႊ။ ၶေႃႈ 4 ၶႃႈၼေႃႈ။ ၸ ႁွႆႈ တ ၽႅတ်ႈ ၸွတ်ႇ၊ ၸ ႁွႆႈ တ ၽႅတ်ႈ ယၵ်း ၸွတ်ႇ၊ ၸ ႁွႆႈ တ ၽႅတ်ႈ ယၵ်းၸမ်ႈ ၸွတ်ႈ၊ ၸ ႁွႆႈ တ ၽႅတ်ႈ ၸမ်ႈၼႃႈ ၸွတ်း၊ ၸ ႁွႆႈ တ ၽႅတ်ႈ ၸမ်ႈတႂ်ႈ ၸွတ်ႉ၊ ၸ ႁွႆႈ တ ၽႅတ်ႈ ယၵ်းၶိုၼ်ႈ ၸွတ်ႊ။ ၸွတ် ၸွတ်ႇ ၸွတ်ႈ ၸွတ်း ၸွတ်ႉ ၸွတ်ႊ။ ၶေႃႈ 5 ၶႃႈၼေႃႈ။ သ ႁွႆႈ တ ၽႅတ်ႈ သွတ်ႇ၊ သ ႁွႆႈ တ ၽႅတ်ႈ ယၵ်း သွတ်ႇ၊ သ ႁွႆႈ တ ၽႅတ်ႈ ယၵ်းၸမ်ႈ သွတ်ႈ၊ သ ႁွႆႈ တ ၽႅတ်ႈ ၸမ်ႈၼႃႈ သွတ်း၊ သ ႁွႆႈ တ ၽႅတ်ႈ ၸမ်ႈတႂ်ႈ သွတ်ႉ၊ သ ႁွႆႈ တ ၽႅတ်ႈ ယၵ်းၶိုၼ်ႈ သွတ်ႊ။ သွတ် သွတ်ႇ သွတ်ႈ သွတ်း သွတ်ႉ သွတ်ႊ။ ဢေႃႈၶႃႈ လူဢဝ်ငဝ်းထႅင်ႈၵမ်းၶႃႈၼေႃႈ။ ၶေႃႈ 1 ၶႃႈ။ ၵွတ် ၵွတ်ႇ ၵွတ်ႈ ၵွတ်း ၵွတ်ႉ ၵွတ်ႊ ၼႆၶႃႈၼေႃႈ။ ၶေႃႈ 2 ၶႃႈ။ ၶွတ် ၶွတ်ႇ ၶွတ်ႈ ၶွတ်း ၶွတ်ႉ ၶွတ်ႊ။ ၶေႃႈ 3 ၶႃႈ။ ငွတ် ငွတ်ႇ ငွတ်ႈ ငွတ်း ငွတ်ႉ ငွတ်ႊ ၼႆၶႃႈၼေႃႈ။ ၶေႃႈ 4 ၸွတ် ၸွတ်ႇ ၸွတ်ႈ ၸွတ်း ၸွတ်ႉ ၸွတ်ႊ ၼႆၶႃႈၼေႃႈ။ ၶေႃႈ 5 ၶႃႈ။ သွတ် သွတ်ႇ သွတ်ႈ သွတ်း သွတ်ႉ သွတ်ႊ ၼႆၶႃႈ။ သိုပ်ႇဢဝ်တီႈၶေႃႈ 1 ၼိုင်ႈၵမ်းၶႃႈၼေႃႈ။ ၵွတ် ၵွတ်ႇ ၵွတ်ႈ ၵွတ်း ၵွတ်ႉ ၵွတ်ႊ။ ၶေႃႈ 2 ၶႃႈ။ ၶွတ် ၶွတ်ႇ ၶွတ်ႈ ၶွတ်း ၶွတ်ႉ ၶွတ်ႊ။ ၶေႃႈ 3 ၶႃႈ။ ငွတ် ငွတ်ႇ ငွတ်ႈ ငွတ်း ငွတ်ႉ ငွတ်ႊ။ ၶေႃႈ 4 ၶႃႈ။ ၸွတ် ၸွတ်ႇ ၸွတ်ႈ ၸွတ်း ၸွတ်ႉ ၸွတ်ႊ။ ၶေႃႈ 5 သွတ် သွတ်ႇ သွတ်ႈ သွတ်း သွတ်ႉ သွတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၵၼ် ၵူႈၵမ်းသွင်ၵမ်းၶႃႈၼေႃႈ။ ၵေႃႉလႂ်ၵူတ်းလၢႆႉ ၵူတ်းသျႄးၶႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မိူၼ်ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းမႃးသွၼ်ၸွမ်းၵၼ်ၼမ်ၼမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ဢေႃႈၶႃႈ။